လွၵ်းလၢႆးႁဵတ်းၶႅပ်းႁၢင်ႈ AI လဝ်းလဝ်း လီႁၵ်ႉလီႁၵ်ႉ ၸိူင်ႉၼႆ ႁဵတ်းလၢႆ ႁဵတ်းၾရီး ဢမ်ႇသဵင်ႈငိုၼ်းသေပျႃး ဢမ်ႇသဵင်ႈငိုၼ်းသေဝၢတ်ႇၼႆၶႃႈၼေႃႈ။ မိူဝ်ႈၼႆႉ သၢဝ်မႂ်တေဢွၼ်ၵႂႃႇႁဵတ်းၶႃႈ လွၵ်းလၢႆးမၼ်းၼႆၶႃႈ။ ဢွၼ်တၢင်းသုတ်း ၵူႈၵေႃႉ ၶဝ်ႈမႃးၼႂ်းဢႅပ်ႉ ၶႅပ်းၶတ်ႉ ၼႆၶႃႈၼေႃႈ။ မႃးၵူတ်းၵႃႈၼႆႉၶႃႈၼႃႇ ข้อความเป็นรูปภาพ ၵႃႈၼႆႉၼႆၶႃႈ။ ပေႃးၵူတ်းၶဝ်ႈမႃးယဝ်ႉ ႁႂ်ႈၵူတ်းဝႃႈ อนุญาต ၼႆၶႃႈၼႃႇ။ ဢေႃႈၶႃႈ ပေႃးဝႃႈ อนุญาต ယဝ်ႉၼႆ ၵူတ်းသႂ်ႇတီႈတူဝ်လိၵ်ႈ ၸွမ်းၸိူင်ႉၼႆၶႃႈၼႃႇ။ ဢၼ်တီႈပဵၼ်တူဝ်လိၵ်ႈၼႆႉၶႃႈ ၵူတ်းၵႂႃႇ ယဝ်ႉၵေႃႈ ၽႅတ်ႈပႅတ်ႈတူဝ်လိၵ်ႈဢၼ်ၼႆႉၼႆၶႃႈၼေႃႈ။ ၽႅတ်ႈပႅတ်ႈတူဝ်လိၵ်ႈဢၼ်ၼႆႉ မူတ်းမူတ်းသေယဝ်ႉၵေႃႈ ၵမ်းၼႆႉ ႁဝ်းၶႂ်ႈလႆႈသင် ႁဝ်းၵေႃႈတႅမ်ႈလူင်းၵႂႃႇၼႆၶႃႈၼေႃႈ။ ႁဝ်းၶႂ်ႈလႆႈဢီႈသင်ၵေႃႈ ႁဝ်းၵေႃႈတႅမ်ႈပဵၼ်လိၵ်ႈထႆးၶႃႈၼႃႇ။ ပိူၼ်ႈဢၢၼ်ႇတႄႉလိၵ်ႈထႆး လိၵ်ႈဢင်းၵိတ်ႉ ၸွမ်းၸိူင်ႉၼႆၶႃႈၼႃႇ။ ၵမ်းၼႆႉ သၢဝ်မႂ်တေၸၢမ်းတႅမ်ႈတူၺ်းၶႃႈၼႃႇ။ เด็กผู้หญิงน่ารักกำลังเดินไปโรงเรียน ၼႆၶႃႈၼေႃႈ။ กำลังไปโรงเรียน ၼႆၶႃႈ။ တွင်ႈပဵၼ်လိၵ်ႈထႆး လိၵ်ႈဢင်းၵိတ်ႉၶႃႈၼႃႇ။ ယဝ်ႉၵေႃႈၵူတ်း ပေႃးဝႃႈတႅမ်ႈယဝ်ႉ ၵူတ်းတီႈၶေႃႈၵႂၢမ်းဝႃႈ สร้าง ၼႆၶႃႈ။ ယဝ်ႉၵေႃႈ ပႂ်ႉၵမ်းၼိုင်ႈ မၼ်းၵေႃႈတေၶိုၼ်ႈၶႅပ်းႁၢင်ႈမၼ်းမႃးၼႆႉ။ ႁဝ်းမႃးပႂ်ႉတူၺ်းၸွမ်းၵၼ်ဝႃႈ တွင်ႈမၼ်းမႅၼ်ႈ ဢၼ်တီႈႁဝ်းၶႂ်ႈလႆႈမၼ်းၼႆၶႃႈၼေႃႈ။ ၸွင်ႇမၼ်းလႆႈထုၵ်ႇၸႂ်ၼႆၶႃႈ။ ၼႆၶႃႈ ၵူႈၵေႃႉၶႃႈ မၼ်းၶိုၼ်ႈမႃးယဝ်ႉ မၼ်းလႆႈၶိုၼ်ႈမႃးပၼ်ႁဝ်းတင်းမူတ်းသီႇဢၼ်ၼႆၶႃႈၼေႃႈ။ ၶႅပ်းႁၢင်ႈၼႆႉ ပေႃးႁဝ်းၶႂ်ႈလႆႈၼႆၵေႃႈ ပေႃးမၼ်းမႅၼ်ႈၸႂ်ႁဝ်း ႁဝ်းၶႂ်ႈလႆႈၼႆၵေႃႈ ႁဝ်းၵေႃႈၵူတ်းၶၢင်ႉ ဢမ်ႇၸႂ်ႈၵူတ်းၶၢင်ႉၼေႃႈ ၵူတ်းသႂ်ႇႁႂ်ႈၼႆၵေႃႈၶႃႈ။ မႃးတၢင်းတႂ်ႈၼႆႉ မၼ်းလႆႈၶိုၼ်ႈမႃးၶႃႈၼႃႇ။ တၢင်းတႂ်ႈမၼ်းလႆႈၶိုၼ်ႈမႃးၶႃႈ။ ႁဝ်းၵူတ်းတီႈၶေႃႈၵႂၢမ်းဝႃႈ บันทึก ၼႆၶႃႈ။ မၼ်းၵေႃႈလႆႈၶဝ်ႈမႃးယူႇၼႂ်းၶိူင်ႈႁဝ်းၼႆၶႃႈၼေႃႈ။ ႁဝ်းၶႂ်ႈလႆႈဢၼ်လႂ် ႁဝ်းၵေႃႈၵူတ်းသႂ်ႇဢၼ်ၼၼ်ႉၼႆၵေႃႈ ပေႃးၶိုၼ်ႈမႃးတၢင်းတႂ်ႈၼႆၵေႃႈ ႁဝ်းၵေႃႈၵူတ်းတီႈၶေႃႈၵႂၢမ်းဝႃႈ บันทึก ၼႆ မၼ်းၵေႃႈလႆႈၶဝ်ႈမႃးၼႂ်းၶိူင်ႈႁဝ်း။ ယဝ်ႉၵေႃႈ ႁဝ်းၵေႃႈဢဝ်ၵႂႃႇၸႂ်ႉႁဵတ်းတၢင်ႇမဵဝ်းၵေႃႈလႆႈၶႃႈၼႃႇၼေႃႈ။ ဢၼ်ၼႆႉၶႃႈၼႃႇ မၼ်းလႆႈၶဝ်ႈမႃးယူႇၼႂ်းၶိူင်ႈႁဝ်းၼႆၶႃႈ။ လီႁၵ်ႉပႄႇၸႂ်ၶႃႈ မိူၼ်ၵူၼ်းလီလီၼႆၶႃႈၼေႃႈ။ ၵူၺ်းဝႃႈ မၼ်းလီႁၵ်ႉဢၢႆၵူၼ်းတႄႉတႄႉၵွၼ်ႇၼႆၶႃႈၼေႃႈ။ ဢၼ်ၼႆႉႁွင်ႉဝႃႈ ภาพ AI ၼႆၶႃႈၼေႃႈ။ ၶႅပ်းႁၢင်ႈ AI ၼႆၶႃႈၼေႃႈ။ ၵမ်းၼႆႉ သၢဝ်မႂ်ၶႂ်ႈၸၢမ်းတူၺ်းမဵဝ်းၼိုင်ႈ။ သၢဝ်မႂ်ၶႂ်ႈႁူႉဝႃႈ ပေႃးဝႃႈႁဝ်းတႅမ်ႈပႅပ်ႇ ၶူဝ်းတႆး ၵူၼ်းတႆးၸိူင်ႉၼႆ ၸွင်ႇ AI တေႁူႉၸၵ်းၼႆၶႃႈၼေႃႈ။ ဢၼ်ၼႆႉ သၢဝ်မႂ်ၵူတ်းၽိတ်းပႅတ်ႈဢိတ်းၶႃႈၼႃႇ။ ၵမ်းၼႆႉ သၢဝ်မႂ်တေမႃးတႅမ်ႈမႂ်ႇၶႃႈ။ ပေႃးဝႃႈတႅမ်ႈမႂ်ႇၼႆ ႁဝ်းၵေႃႈလူဝ်ႇလႆႈၽႅတ်ႈပႅတ်ႈဢၼ်ၼႆႉၵွၼ်ႇၼႆၶႃႈၼေႃႈ။ ယဝ်ႉၵေႃႈ ၵမ်းၼႆႉ သၢဝ်မႂ်ၶႂ်ႈတႅမ်ႈဝႃႈ ผู้หญิงใส่ชุดไทยใหญ่ သၢဝ်မႂ်ၶႂ်ႈတႅမ်ႈဝႃႈၼႆ ၸွင်ႇဝႃႈ သၢဝ်မႂ်ၶႂ်ႈႁူႉဝႃႈ ၸွင်ႇ AI ႁူႉၸၵ်း ชุดไทยใหญ่ ဢမ်ႇၼၼ်ၵေႃႈ ไทยใหญ่ ၸိူင်ႉၼႆၼႃႇ ၵူၼ်းတႆးႁဝ်းၸိူင်ႉၼႆ။ ၵူတ်းသၢင်ႈတူၺ်းၶႃႈၼႃႇ။ ႁဝ်းမႃးပႂ်ႉတူၺ်းၸွမ်းၵၼ်ဝႃႈ ၸွင်ႇမၼ်းတေလႆႈ ႁူဝ်ၸႂ်တွတ်ႇတိၵ်းတိၵ်း။ မၼ်းဢမ်ႇလႆႈၶႃႈ ၵူႈၵေႃႉ AI ဢမ်ႇႁူႉၸၵ်းတႆးႁဝ်းဢႃႈ။ မၼ်းၵေႃႈတေလႆႈမႃးၸိူင်ႉၼႆ สาวใหญ่ ၸိူင်ႉၼႆၵေႃႈ ဢမ်ႇႁူႉ ผู้หญิงใส่ ၸိူင်ႉႁိုဝ်ၵေႃႈ ဢမ်ႇႁူႉ လႆႈမႃးၸိူင်ႉၼႆဢေႃႈၶႃႈ ၵူႈၵေႃႉ။ ၵမ်းၼႆႉ ႁဝ်းမႃးႁဵတ်းၵၼ်တူၺ်းထႅင်ႈၵေႃႉ หญิงสาวสวยกำลังเกี่ยวข้าวอยู่ในทุ่งนา ၸိူင်ႉၼႆၶႃႈ။ ၶႂ်ႈႁူႉဝႃႈ မၼ်းတေဢွၵ်ႇမႃးၸိူင်ႉႁိုဝ်ၼႆၶႃႈၼေႃႈ။ ผู้หญิงสวยกำลังเกี่ยวข้าวอยู่ในทุ่งนา อยู่ที่ทุ่งนา ยามเย็น ၼႆၶႃႈၼေႃႈ။ ႁဝ်းၶႂ်ႈလႆႈ บรรยากาศၶၢဝ်းလႂ် ႁဝ်းၶႂ်ႈလႆႈၸိူင်ႉႁိုဝ်ၸိူင်ႉႁိုဝ်ၼႆ ႁဝ်းသႂ်ႇၵႂႃႇလႆႈမူတ်းၶႃႈၼႃႇ။ AI မၼ်းၵေႃႈတေမႃးႁဵတ်းမႃးပၼ်ႁဝ်းၼၼ်ႉၶႃႈၼႃႇၼေႃႈ။ ပႂ်ႉတူၺ်းၸွမ်းၵၼ်ၶႃႈ။ ၼႆၶႃႈ ၶိုၼ်ႈမႃးပၼ်ယဝ်ႉ ผู้หญิงสาวสวยเกี่ยวข้าวอยู่ในทุ่งนา เกี่ยวข้าว เกี่ยวข้าวၵေႃႈဢမ်ႇႁူႉ AI ဢမ်ႇႁူႉၸၵ်းၵဵဝ်ႇၶဝ်ႈယူႇ တႄႇဝႃႈႁၢင်ႈလီယူႇၼႆၶႃႈၼေႃႈ။ ယဝ်ႉၵေႃႈ ဢဝ်ၵႂႃႇၸႂ်ႉႁဵတ်းၵၢၼ်ႁဵတ်းငၢၼ်းလႆႈလၢႆမဵဝ်းယူႇၼႆၶႃႈၼေႃႈ။ မႃးၶႃႈ ႁဵတ်းတူၺ်းထႅင်ႈဢၼ် เด็กผู้ชายกำลังกินข้าว ပႂ်ႉတူၺ်းၸွမ်းၵၼ်ၶႃႈ ဝႃႈမၼ်းတေလီႁၵ်ႉတၢၼ်ႇလႂ်။ ဢူၺ်း လုၵ်ႈၸၢႆးမႃဢွၼ်ႇ လီႁၵ်ႉၼႃႇၶႃႈ။ ဢၼ်ၼႆႉၶႃႈ ပဵၼ်ဢၼ်တီႈသၢဝ်မႂ်ႁဵတ်းမႃး မၼ်းၵေႃႈတေမီးဝႆႉပၼ်ႁဝ်းႁဵတ်းၼႆၶႃႈၼေႃႈ။ ဢၼ်တီႈႁဝ်းႁဵတ်းပူၼ်ႉမႃးၼႆႉၵေႃႈ တေၼႄႁဝ်းႁဵတ်းၼႆၶႃႈ။ ၵႂႃႇၸၢမ်းႁဵတ်းတူၺ်းၶႃႈ။